မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉဝၼ်းထီႉ 30 လိူၼ်ဢေႃးၵၢတ်ႉ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ပႃႇၵိသတၢၼ်ႇယွၼ်းႁႂ်ႈၵူၼ်းၼႂ်းလုမ်ႈၾႃႉၸွႆႈထႅမ်ၼႆၼၼ်ႉသေ တေမႃးသိုပ်ႇလူဢၼ်ၼႆပၼ်ပီႈၼွင်ႉႁဝ်းၶဝ်ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ လူင်ပွင်ၸိုင်ႈပႃႇၵိသတၢၼ်ႇ တိုၵ်းယွၼ်းတၢင်းၸွႆႈထႅမ်တီႈၵူၼ်းမိူင်းၼႂ်းလုမ်ႈၾႃႉ ဝၢႆးသေထူပ်းၽေးသၽႃႇဝဢၼ်မီးလွင်ႈလူႉသုမ်းတူဝ်တင်းမိူင်း ၵူၼ်းလူႉသဵင်ႈတၢႆမီးၼမ်လိူဝ်ႁဵင်ၵေႃႉယဝ်ႉဝႃႈၼႆ။ ၽၢႆႇႁပ်ႉမိုဝ်းၸွမ်းၽေးသၽႃႇဝမိူင်းပႃႇၵိသတၢၼ်ႇၼၼ်ႉ လႆႈလၢႆးငၢၼ်းဝႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းပူၼ်ႉမႃးၼႆႉၵူၺ်း မီးၵူၼ်းလူႉတၢႆ ယွၼ်ႉၼမ်ႉလူၵ်ႈထူမ်ႈ 119 ၵေႃႉသေ တႄႇၸဵမ်မိူဝ်ႈၾူၼ်တူၵ်းၼမ်ႉထူမ်ႈႁၢဝ်ႈႁႅင်းမႃး လိူၼ်ၸုၼ်ႇ ပီ 2022 ၼၼ်ႉ မီးၵူၼ်းလူႉသဵင်ႈတၢႆၵႂႃႇယဝ်ႉ 1033 ၵေႃႉ၊ မီးၵူၼ်းမိူင်းဢၼ်ဢမ်ႇမီးတီႈယူႇတၼ်းသဝ်းထႅင်ႈ ၼပ်ႉလၢၼ်ႉၵေႃႉၼႆယဝ်ႉ။ ၽၢႆႇလူင်ပွင်ၸိုင်ႈၵေႃႈ တေႁႃလွၵ်းလၢႆးၵူႈတၢင်း တႃႇႁႂ်ႈလႆႈငိုၼ်းၵမ်ႉၸွႆႈ တႃႇမႃးပူၵ်းပွင်ၸွႆႈထႅမ်ပၼ်တီႈၵူၼ်းမိူင်း ဢၼ်ထူပ်းလွင်ႈလိူတ်ႇမႆႈၼၼ်ႉၼႆယူႇ။ ပိၵ်ႉသမ်ႉဝႃႈ လႆႈႁပ်ႉလွင်ႈၸွႆႈထႅမ်လၢႆလၢႆမိူင်း မိူၼ်ၼင်ႇ ဢမေႇရိၵၢၼ်ႇ၊ ဢင်းၵိတ်ႉ၊ UAE ၸိူဝ်းၼႆႉသေတႃႉ ယင်းတိုၵ်ႉလူဝ်ႇတၢင်းၸွႆႈထႅမ်ထႅင်ႈတင်းၼမ် တႃႇႁပ်ႉမိုဝ်းၸွမ်းၽေးသၽႃႇဝဢၼ်ႁၢႆႉႁႅင်းလူင်ၼႆႉဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ဢေႃးၵၢတ်ႉ ပီ 2022 ပူၼ်ႉမႃးၼၼ်ႉ ၽွင်းလူင်ၽၢႆႇၼွၵ်ႈမိူင်းပႃႇၵိသတၢၼ်ႇလၢတ်ႈဝႃႈ ပႃႇၵိသတၢၼ်ႇလူဝ်ႇတၢင်းၸွႆႈထႅမ်ၽၢႆႇၵၢၼ်ငိုၼ်း တႃႇၵၢၼ်ပူၵ်းပွင်ၶိုၼ်း လွင်ႈၼမ်ႉလူၵ်ႈထူမ်ႈပွၵ်ႈၼႆႉလႄႈ မုင်ႈမွင်းဝႃႈ ၸုမ်းငိုၼ်းၵွင်ၵၢင်ၵူႈမိူင်းမိူင်း International Money Fund IMF တေဝူၼ်ႉထိုင်ပႃးၵၢၼ်တုမ်ႉတိူဝ်ႉတေႃႇပၢႆးမၢၵ်ႈမီး ယွၼ်ႉၼၼ် ယွၼ်ႉၼမ်ႉလူၵ်ႈထူမ်ႈၼႆႉ ၼင်ႇႁိုဝ်တေပၼ်ၵူႈယိမ်ငိုၼ်းၸွႆႈထႅမ်ပႃႇၵိသတၢၼ်ႇၼၼ်ႉ ဝၢႆးသေၼမ်ႉထူမ်ႈသေ တေမီးလွင်ႈလူႉသုမ်းတင်းၼမ် ထိုင်တီႈၼပ်ႉသၢင်ႈပေႃးဢမ်ႇလႆႈၼၼ်ႉၼႆယူႇ။ ၽွၼ်းတုမ်ႇယွၼ်ႈပၢႆးမၢၵ်ႈမီး ၼႂ်းမိူင်းပႃႇၵိသတၢၼ်ႇ ယၢမ်းလဵဝ် ၸွမ်းၼင်ႇၽူႈလူင်ႉလႅၼ်ႇၶဝ်လၢမ်းၶၢတ်ႈတူၺ်းတႄႉ ယူႇတီႈ 4000 လၢၼ်ႉတေႃႇလႃႇဢမေႇရိၵၢၼ်ႇသေ တေၸၢင်ႈၼမ်လိူဝ်ၼႆႉယူႇ။ ယွၼ်ႉၼမ်ႉထူမ်ႈၼႆႉ မီးလွင်ႈလူႉသုမ်းၶူင်သၢင်ႈပိုၼ်ႉထၢၼ်ၼႂ်းမိူင်းလႄႈ ၵၢၼ်ယူႇသၢင်ႈၵိၼ်သဝ်းၵူၼ်းမိူင်းၸိူဝ်းၼႆႉယူႇယဝ်ႉ။ ၸိူင်ႉႁိုဝ်ၵေႃႈလီ ၸင်ႇတေပၼ်ငိုၼ်းၸွႆႈထႅမ်လႆႈမွၵ်ႈ 1200 လၢၼ်ႉတေႃႇလႃႇဢမေႇရိၵၢၼ်ႇ ပၼ်တီႈပႃႇၵိသတၢၼ်ႇယူႇႁိုဝ် ဢၼ်ဝႃႈၼၼ်ႉ IMF တေတႅပ်းတတ်းၵႂႃႇၼႂ်းဝူင်ႈၼႆႉၼႆယဝ်ႉ။ လွင်ႈၸွႆႈထႅမ်ပွၵ်ႈၵမ်းၼႆႉ ပဵၼ်ပွၵ်ႈၵမ်းၸဵတ်းလႄႈပႅတ်ႇယဝ်ႉ ဢၼ်ၶူင်သၢင်ႈၵၢၼ်ငိုၼ်းၵူႈယိမ်ၽၢႆႇပၢႆးမၢၵ်ႈမီး ဢၼ်ပႃႇၵိသတၢၼ်ႇတုၵ်းယွၼ်းတီႈ IMF မိူဝ်ႈထူပ်းပၼ်ႁႃငဝ်းလၢႆးပၢႆးမၢၵ်ႈမီး ဢမ်ႇလီၵႃႈၶၼ်ငိုၼ်းၸိူဝ်းၼႆႉတူၵ်းမႃးၼၼ်ႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ႇၶႃႈဢေႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။